မႃးယဝ်ႉၵေႃႈ ယွတ်ႈၵႃႈ မွၵ်ႇလူင်သၢဝ်ၼွင်ႉမိူင်း ၸဝ်ႈၶမ်းပေႃးပီႈၸွမ်းသိူဝ် ၵူဝ်ႁူႉပီႈၵဝ် ပီႈႁမ်ႉမႃးၶဝ်ႈဢဵတ်းလူၶႃႈယဝ်ႉၼေႃႈ။ သင်ဝႃႈပီႈပဵၼ်ၸဝ်ႈၼႆႉ ၵွၼ်ႇလႆႈပီႈႁၵ်ႉၵၼ်ၵေႃႈ ႁၵ်ႉၵၼ်လၢႆလၢႆၼႃႇပီႈ ႁၵ်ႉၵၼ်ၵေႃႈ ႁၵ်ႉၵၼ်လၢႆလၢႆ ဝႆႉမိူၼ်ၼင်ႇၶႃႈလေႃႇ သူမၢႆမႃးၵူၺ်းယူႇပီႈ။ ဢၼ်ၼၼ်ႉ တူဝ်သူတႄႉၼေႃႈ ဢွၼ်ပိၼ်ႇထၢင်ႇ တေလႆႈမိူဝ်းၵွၼ်ႇသေ ပေႃးဢမ်ႇႁူၺ်းဝႆး ႁဝ်းတူၺ်းၵေႃႈ ၸၢမ်းဢပဵၼ်ၵၢၼ်ႁိူၼ်းၼွင်ႉၵႂၢင်ႈ ၸွမ်းမၼ်းႁဝ်းသူၼေႃႈ။ သင်ဝႃႈၶမ်ႈၼႆႉ ပီႈၸၢႆးမုင်ႈမႃးဢွၼ်ၼိူဝ်ပီႈ ၶမ်ႈဢွၼ်ၼႃႇလဵၵ်းလဵၵ်းၼႆႉ သူၵေႃႈမိူၼ်ပီႈၸၢႆးမွင်ၶဝ် ယူႇပၼ်ႁဝ်းၼွင်ႉၼႃႈၼႃႈၽၢၼ်ၼႃႈ မိူင်းၸဝ်ႈသမ်ႉဢၢင်ႈလဵင်ႉပီႈႁဝ်းၼႆႉ ဢွၼ်ၼႆႉ ၽွင်းမိူဝ်ႈမိူင်းၸဝ်ႈသမ်ႉဢၢင်ႈလဵင်ႉပီႈ ဝႃႈဢၼ်ႁၵ်ႉပဵင်းၼႂ်းမိူင်းသဵဝ်ႈၶမ်း ပၼ်မိူဝ်ႈဝႃႈပီႈပၼ်ၼႃႈမိူင်း တႄႉၵႆႉလႆႈၶီႇၵပ်းႁူဝ်ၶဝ်ၼႃႇ။ လႆႈၶီႇဢဝ်ၵၢင်ႉ ဝႃႈလႆႈၼေႃႈ။ ၶီႇၸီႇလႄႈၼႆႉၵႃႈ။ ဢူၺ်းယႃႇ ႁၼ်လီဢေႃႈ ၼွင်ႉယိင်းပီႈတေလၢတ်ႈသူၼႃႈ ၶမ်းၵေႃႈၸၢႆးလူမိူင်းပီႈၸဝ်ႈ ၵေႃႈလၢတ်ႈၶႃႈမႃး ၵေႃႈပဵၼ်ပီႈႁဝ်းၶႂ်ႈၵိၼ်ပီႈႁဝ်းၶႂ်ႈဢဝ်တူၺ်း ပီႈႁဝ်းၶႂ်ႈပဵၼ်ၵေႃႉၶဝ်ၵွႆး ဝၢင်းၵႃႈဝႃႈ သၢင်ႈမႃး ၵေႃႈႁဝ်းမၼ်းဢွင်ႇ လႄႈၵေႃႈႁဝ်းပႂ်ႉမႃး ႁဝ်းၵႃႈဝႆႉဝႃႈ သူပႂ်ႉႁဝ်းဝႆႉသေၶႃႈ ဢေႃႈ ၼွင်ႉတေၸၢင်ႈမႃး ႁဝ်းမႃးႁႃ ပေႃးဝႆႉဝႃႈမႃးၵေႃႈ ၸွင်ႇၶိုၼ်းႁွင်ႉၶိုၼ်းႁႃၵၼ်ၼႃႇ ၵၼ်ၼႃႇၼေႃႈ။ တီႈၼႆႈ ပွႆးၼႆႉၼႃႇ တီႈၼႃႈ ၼႃႈဝႃႈၼႃႇ တီႈမႃးထိုင်မိူင်းသူႈၼႃႇပီႈ တီႈပဵၼ်ပွႆးလူင် သွမ်းလွင်ႈၼႃႇပီႈ မိူဝ်ႈၼႆႉ တင်းလူႇသူႈၸွင်ႇထိုင်ၼႂ်းၵျွင်းၼႃႇ ပွၼ်ႉၼၼ်ႉ တေမႃးပွင်ၵေႃႈ ပႆၵေႃႈ ၼႃႈႁိူၼ်းၼေႃႈ ဢမ်ႇၶိုၼ်ႈ ၵေႃႈတီႈၼႆႈ ၵႃႈမၼ်းတီႈႁဝ်း တီႈၼႆႈ တီႈသႅင်ၼွင်ႉပႆယူႇ ၵေႃႈၶိုၼ်းသူၼ်သႅင်ၼွင်ႉႁဝ်း ၽႄႈၶဝ်ၸွင်ႇၶိုၼ်းမႃး ပႃးပွၵ်ႈၵၼ်သၢမ်ၼေႃႈ။ ၸႂ်ၵႃႈ ပီႈၸၢႆးမုင်ႈမၢၼ်ႇၼႂ်းပီႈ ၼွင်ႉႁဝ်းလၢတ်ႈၵႂၢင်ႈ ပီႈတၼ်းႁႂ်ႈၸႂ်ပီႈႁဝ်းလႄႈ ၸႂ်လမ်မႃး ဢမ်ႇၼၼ်ၵေႃႈ ပေႃးဝႆႉဝႃႈ သူပီႈမိူဝ်းထၢမ် ႁဝ်းမၼ်းၵမ်ဝႆႉၵွႆးၼႆၵေႃႈ ပီႈၸၢႆးဢႃႇ တေလိုမ်းပီႈၵႄႇလိုမ်း။ ဝႃႈယႃႇႁႂ်ႈၶႃႈမႃး ပီႈႁႂ်ႈၼႄႁဝ်းၼွင်ႉယိင်း တႄႉပေႃးႁဝ်းဝႃႈ သူပီႈမိူဝ်းတၢင်းၶမ်ႈ တႅၼ်းပေႃးႁဝ်းမႄႈၵူၼ်းထဝ်ႈ သွင်သွင်တႄႉ ဢၼ်ၼွင်ႉလူႉၼွင်ႉသုမ်း တႄႉႁဝ်းၼွင်ႉႁိုဝ်သမ်ႉပၼ်ပီႈမီး ၼွင်ႉယွမ်လႄႈပီႈၵေႃႈ ၼွင်ႉတေၽႂ်ၸႂ်ပီႈတႃႇသေ ပေႃးၵႃႈၸႂ်ပီႈပႆႇတေၼႆၵေႃႈ ႁဝ်းၼွင်ႉယိင်း တႄႉပဵၼ်ဢဝ်လုၵ်ႈၸၢႆးၽႂ် ဢေႃႈ မုင်ႈမိူင်းၸၢႆးၵေႃႈ ပဵၼ်ပီႈတမ်းၸႂ်ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈ ထၢင်ႇၼႆ ပီႈႁဝ်းၼႆႉ ၵွင်ႈၵွင်ႈၵွင်ႈၼႃႈ ပီႈၼႃႈ ယႃႇႁဵတ်းၸိူင်ႉၼင်ႇ ပီႈၸၢႆးမွင်ၶဝ် ၸေႃးႁဝ်းၼႃႈ။ ၵွင်ႈၵွင်ႈၵွင်ႈ ယႃႇပေႁဵတ်းၸိူင်ႉၼင်ႇ ပီႈၸၢႆးမွင်ၶဝ် ၸေႃးႁဝ်း ႁဵတ်းႁႂ်ႈၶဝ်ၶႂ်ႈၸေႃးၵဝ် မႄႈႁိူၼ်းငၢမ်းလူင်ၼေႃႈႁၼ်။ မိူဝ်ႈၼႆႉ ႁႂ်ႈဢၼ်ႁဝ်းဢၼ်ၼႃႇ ပီႈႁဝ်းၸေႈ ဢမ်ႇႁၵ်ႉၼႆၵေႃႈ ႁဝ်းၼေႃႈ ဢမ်ႇဝႃႈၼႃႇပီႈ။ ၵွႆးၼေႃႈ ႁဝ်းလပ်းတႃယဝ်ႉ တၢင်ႇယဝ်ႉ ပီႈၸၢႆးမွင်ၼၼ်ႉၼႃႇ ယႃႇၸႂ်လမ်။ ၶႂ်ႈၼွၼ်းၼႃႇၼႆႉ။ ဝႆႉယႃႇၼႆႉ ဢေႃႈ ၼွင်ႉယိင်းပီႈႁဝ်း ၶႂ်ႈၵိၼ်ပီႈၶႂ်ႈသဝ်း ၽွမ်ႉၵႂၢမ်းပီႈႁဝ်းၵေႃႈ ၼွင်ႉယိင်းတဵၵ်းႁဝ်း ၼွင်ႉၵေႃႈလႆႈပဵၼ်ၵေႃႉတူင်ႉ ၵေႃႉလင် ၵေႃႉၵၢင် ၵေႃႉပဵၼ်ၼႃႇ ၼွင်ႉၸိုင်ႈၵူၼ်းတူၺ်း တေဢမ်ႇၵႂႃႇ သင်ႁၵ်ႉလူင်ႁႂ်ႈၵေး ပီႈၵဝ်ႇၼွင်ႉမိူင်း ၸူဝ်ႈၶမ်ႈယၢင်ႇ ၸွမ်းပီႈမိူင်း ဝၼ်းလႂ်ၼႆႉ ၼႆဢႃႈ ဢေႃႈ ပီႈၼႆႉ ဝၼ်းၼႆႉၵေႃႈ ပီႈပီႈၵေႃႈ ႁႂ်ႈႁဝ်းၼွင်ႉဢမ်ႇၵၼ် ဢေႃႈ ႁဝ်းၼွင်ႉပႆႇလႆႈၼွၼ်း ပဵၼ်လုၵ်ႈဢႃႈၼႃႇ။ ပေႃးဢဝ်ၼၼ်ႉၼၢင်းတၢႆၼႃႇၼႃႇ။ မႄႈမၼ်းလၢတ်ႈမူတ်းလႄႈ ပဵၼ်လုၵ်ႈၸဝ်ႈ။ သင်ဝႃႈပီႈၼႆႉ မိူဝ်ႈၼႆႉၼွၼ်း ပီႈတေထၢမ်သိုဝ်ႈလႃႈ၊ ပီႈတေဝႃႈႁိုဝ်လီလီငၢမ်းငၢမ်းၼႃႇ၊ ပီႈပေႃးပဵၼ်မေႃၵႂၢမ်းမႅဝ်းဢဝ် ဢၼ်ၼၼ်ႉၼႆႉ ပီႈၵေႃႈ ၵေႃႈၸႂ်ပဵၼ်ၶၼ်ၵိူဝ်ဢဝ် သူၶႅမ်ႉယၢင်ႇၼွၵ်ႈမႃးၼႆႉ သူပီႈပဵၼ်မၼ်းၵေႃႈ ၵူၼ်းလႆႈၼေႃႈ။ ပီႈၼႆႉ ၼႆႉၼႃႇ ၼွင်ႉဢၼ်ပီႈတေလၵ်ႉသိုဝ်ႈသိုဝ်ႈ ၼႆႉၼွင်ႉဢၼ်ပီႈႁဝ်းတေၼေႃႈ ပီႈပဵၼ်မႄႈႁိူၼ်း တေၶၵ်ႉႁဵတ်းသၢဝ် ႁဝ်းတေၵူဝ်ပီႈၸၢႆး မုင်ႈမိူင်း ႁႂ်ႈသမ်ႉႁၵ်ႉၼႃႇဢဝ် ႁဝ်းၼႃႇႁၼ်လုၵ်ႈၼၢင်း ပီႈမႃးၼင်ႈၼိူဝ်ၵၢပ်ႈ ပီႈၼိူဝ် ပီႈၸၢႆးၼႆႉၼႃႇ ၼွင်ႉၽၢတ်ႇဝႃႈ ပီႈပိူင်ယဝ်ႉဝႃႈ ပီႈၸၢႆးပိူင်ပီႈၸဝ်ႈ ၶဝ်ၼင်ႇၵူဝ်ပီႈႁမ်ႉ မီးၵေႃႉႁုင်ၶဝ်ႈႁူဝ်ၽၵ်း ဝႆႉယႃႇၼႆႉ ၶႃႈမႃးသူႇၵေႃႈ ပဵၼ်မႆႉလူင်ပိူၼ်ႈပၵ်း ပီႈၼႆႉပဵၼ်တူဝ်လၵ်း ၼွင်ႉတေဢၢင်ႈၶွၼ်ႈ ၼွင်ႉတေႁဵတ်းဝႃႈ ယွၼ်းယဝ်ႉၵဝ်ႇ မိူဝ်ႈႁဝ်းၼွင်ႉမႃးၵေႃႈ မၼ်းသင်ႇတေႃႇ ပေႃးႁဝ်းလိုၵ်ႉမႄးပိူၼ်ႈဢမ်ႇၸေႃႇ ႁဝ်းတေၵူဝ်ႁူႉပိူၼ်ႈၸွမ်း ပေႃးၸွမ်းႁႅမ် ပေႃးႁဝ်းလုၵ်ႉမႄးပီႈဢမ်ႇၸေႃႇ ဢေႃႈ ပီႈႁဝ်းၸေႃႇၼႆၵေႃႈ ႁဝ်းတေၵူဝ်ပိူၼ်ႈၸွမ်း ပေႃးၸွမ်းႁႅမ် ဢိူဝ်ႈ ပီႈ ဢိူဝ်ႈ ပီႈၼႃႇ။ သင်ဝႃႈမိူဝ်ႈၼႆႉ ပီႈၸၢႆးၼုမ်ႇမိူင်းပီႈၼႆႉ သင်ၸိူဝ်ႉၼင်ႇတီႈပဵၼ်ၼႂ်းတဵဝ်းႁိမ် မၼ်းတေပဵၼ် ၼင်ႇတေႁိမ်ဢဝ်တၢင်းလိမ်းၼႃႇပီႈ ၼင်ႇတေယိပ်းဢဝ်တၢင်းတူဝ် ၼင်ႇတေဢဝ်ပီႈႁဵတ်းၽူဝ်ၼွၼ်းၶၢင်း သဵင်ၼၢင်းတေပဵၼ်ၵူၼ်းလုၵ်ႈယိင်း ၽႂ်ၼေႃႈသူၼေႃႈ။ ၵွပ်ႈပိူဝ်ႈယၢမ်းမၼ်းၶိင်ႇၸိုင်ၼႆၶႃႈ ၵႂႃႇဝၼ်းမိူဝ်ႈၼႆႉ ႁႂ်ႈယဵၼ်ၼွင်ႉဢၼ်ပီႈႁဝ်း တိုၵ်ႉၼင်ႈမၢၵ်ႇႁူဝ်ၸႂ် ဢေႃႈ လုၵ်ႈၸၢႆးၽႂ်ၼင်ႈၼေႃႈ ပီႈၼင်ႈႁဝ်းပဵၼ်ၼင်ႈမၢၵ်ႇႁူဝ်ၸႂ် ႁႂ်ႈၼွင်ႉၵေႃႈမႄႈမၼ်းၵေႃႈ ပီႈပေႃႈသူ ၵိၼ်ၵိၼ်ယုမ်ႉမၢင်ႇ ပီႈယၢဝ်းၸွမ်းၵႂႃႇၼင်ႈၽႅဝ်ႁိူၼ်း။ ပီႈၼင်ႈတီႈလပ်းၼႆႉ ပီႈႁဝ်းဝႆႉၵွၼ်ႇၵႃႈ၊ ပီႈယူႇၵေႃႈ ပီႈသႃႇသႃႇၼႃႇပီႈ၊ ၼင်ႈမိူဝ်းၵႃႈၵေႃႈၼင်ႈ ပီႈမိူဝ်းထွမ်ႇၶၢဝ်ႇ သိုဝ်ႈၵႃႈၶမ်းမိူဝ်း သူပီႈပဵၼ်ပေႃႈၵူၼ်းတႃမွၼ်း ပီႈတႃမွၼ်း။ ဝႆႉယႃႇၼေႃႈ ၽၢင်ၼႂ်းၶမ်ႈၶိုၼ်း သူၵေႃႈပဵၼ်ၵေႃႉႁိူၼ်း ပိူၼ်ႈၼႃႈၶၢင်ႈ ပီႈဢလၢင်းပိူၼ်ႈၵႂၢင်ႈ ၼွင်ႉမွင်းၵႆႇၵေႃႈ ႁဝ်းတဵမ်သမ်ႉသင်လႄႈ ၼွၼ်းၵႂႃႇမႃး ၶႂၢမ်းၼိူဝ်ႉၶႆႈ ႁၵ်ႉၸႂ်တၢင်ႇႁိုဝ်ၵေႃႈ ႁဝ်းၼွင်ႉၶိုၼ်းလႆႈမိူဝ်းလၢႆ ၵေႃႈႁၵ်ႉၸႂ်တၢင်ႇႁိုဝ်ၵေႃႈ ၵေႃႈပွၵ်ႈၵၼ်လႆႈ ၶၢမ်ႇယဵၼ်သႅင် ၼွင်ႉၶိုၼ်းလႆႈမိူဝ်းလၢႆ ထႅင်ႈယဝ်ႉ။ သင်ဝႃႈပီႈၼႆႉ ၼွင်ႉပီႈၵူၼ်းၼမ်ၼႃႇပီႈၼႃႇ ပီႈၼွင်ႉႁဝ်းၶဝ် ၼင်ႇယၢင်ႇၵၼ်ၼႃႇတူၺ်းႁႃႉ။ သမ်ႉၼင်ႇပီႈၵဝ်ၵႃႈပၼ်သူမႃးၵေႃႈၼႃႇ ၼွင်ႉၸူမ်းယူႇဢမ်ႇပၼ် ပႆႇၵႂႃႇႁဵၼ်းႁၢမ်ႈတီႈလၵ်းၼႄ ပီႈႁဝ်းၼႃႇ ပေႃးလုၵ်ႈမႄႈ ပီႈႁဝ်းၸပ်းငိုၼ်းၽၢႆႇၸႂ် ပီႈတေဝႃႈမဵဝ်းႁိုဝ်ၼေႃႈ။ ပီႈၼွင်ႉပီႈၵႂႃႇထၢမ်သူ ၶီႈၶီႈၼႃႇပီႈ ပေႃးဝႆႉသေႁိမ်းမိူဝ်း တေၼင်ႈၵေႃႈ လွင်ႈမႄႈပီႈႁဝ်းၶႃႈႁဝ်းလႃႇ။ ဢၼ်ၼၼ်ႉၵေႃႈ ယင်းၵေႃႈ ၶေႃႈၵႂႃႇၸွမ်း မႄႈၼွင်ႉၸဝ်ႈၵႂႃႇ မိူဝ်းမိူဝ်းသေၶၢမ်ႈမႃးၵႆ ၶိင်းၼႆႉ ၼႂ်းႁိူၼ်းၼႆႉ ဢၼ်တီႈၵိၼ်တီႈၼွၼ်း ယႃႇပေမႃး ၵေႃႈလုၵ်ႈငႅၼ်းသူဝႃႈ ၵႂၢမ်းၸိူင်ႉၼႆမႃး။ ၵႆႇလႆႈၶီႇၵေႃႈ ႁူဝ်ၶဝ်တႄႉယဝ်ႉ။ တႄႇမိူဝ်ႈၼႆႉ ၶိုၼ်းယဝ်ႉ ၵေႃႈယဝ်ႉ ၵေႃႈတႄႇ ၶိုၼ်းယဝ်ႉ ၵေႃႈယဝ်ႉဝႃႈ တေႃႈဝႃႈ ၼွင်ႉဢွၼ်ႇတီႈယၢင်ႇ ဢွၼ်ႇတီႈၶွင်ၼၼ်ႉ တီႈယူႇတီႈႁဝ်းယဝ်ႉ တႄႇၼႆႉ ၵွၼ်ႇတီႈဢမ်ႇၵႄႈ ဢေႃႈ လုၵ်ႈမႄႈတီႈႁဝ်းၼႆႉၼႆၵေႃႈ ဢေႃႈ တီႈႁဝ်း ၸဝ်ႈလုင်း ၸဝ်ႈလုင်း ၵႄႈၶဝ်ပႆၸဵမ်မႃးသႃႇ။ ဝႆႉႁဵတ်းၼႆ ပေႃးပိူၼ်ႈၶိုၼ်းၸႅတ်ႈၶိုၼ်း ပီႈႁဝ်းတႄႉ ပေႃးလုၵ်ႈမႄႈပီႈႁဝ်း ၸႅတ်ႈၶိုၼ်း တီႈလိုမ်းတီႈသဝ်း ဢေႃႈ ပီႈႁဝ်းၵေႃႈ မိူဝ်းလၵ်းၶႄႁႂ်ႈပေႃးၸႅင်ႈလႅင်း ႁဝ်းၵေႃႈ မိူဝ်းၶျႃႉသူးမႄႈ ႁဵတ်းသႅင်ယွင်ႇ ၶႄႇပွင်ႇထိုင်ႁဝ်းၵႃႈမႃး ၼွင်ႉႁဝ်းလႆႈႁဵတ်းလႆႈၺႃး ႁႂ်ႈမၼ်းသေၶႃႈ တေၵႂႃႇတွင်းၵေႃႈ ႁွင်ႉယူႇတၢင်းလၢဝ်း ပႅတ်ႈသူၼႃႈၼွင်ႉ ဢိူဝ်ႈ သူတီႈမိူဝ်းလမ်ယူႇၼႆၶႃႈၼႃႈ။ ပီႈၼွင်ႉဢၼ်တီႈထူပ်းမႃးတင်းၼမ်ၼႃႈပီႈဢိူၺ်း၊ ၼင်ႇၵႂႃႇထူပ်းမႃးတင်းၼမ်ၼႃႈပီႈ၊ ဝၼ်းလႄႈမေႃၸၵ်းၵၢၼ်ၽၢတ်ႇယၢၼ်ယဝ်ႉ လုၵ်ႈမႄႈၶဝ်ၸႂ်ၵႃႈလမ်မႃးတိင်ႇတိင်ႇ၊ မၢင်ၵေႃႉလုၵ်ႈမႄႈၶဝ်ၵေႃႈၽိတ်း ၵေႃႈၵွမ်ႇႁတ်းတင်းတင်း မႃးသိၵၢၵ်ႇသဵင်ၶဝ်ၵေႃႈ ၵွမ်ႇႁူႉတင်းဢၼ်သဵင်ၼေႃႈ။ တီႈၵေႃႈလၢတ်ႈၼႄသေၶႃႈဝႃႈ ၼၢႆးၼႆႉဢိူၺ်း၊ တီႈၵေႃႈလၢတ်ႈၼႄသေၶႃႈ ၼၢႆးၼႆႉဢိူၺ်းၼႆႉ သူယႃႇၵႂၢင်ႈ သူယႃႇလႃႇ မိူဝ်ႈႁဝ်းၶႅၼ်းသူမႄႈမေႃၸဝ်ႈၵၼ်ၼၼ်ႉၼႃႇၼေႃႈ။ မႄႈလုၵ်ႈႁႃးယူႇမႃးၼင်ႈ တၵ်းဢွမ်သေပႂ်ႉတူၺ်းၵၼ်ၼႃႇ ၶဝ်ၵေႃႈပေႃးႁၼ် ၶဝ်လၵ်းၸဝ်ႈဢိူၺ်းၼၼ်ႉ ၶဝ်ၵေႃႈယင်းဢဝ်ဢဝ်ၼႃႇဢဝ်။ သွၼ်လႆႈလႃႈ သွၼ်လႆႈ။ ဢၼ်ၼၼ်ႉၼႃႇ မၼ်းၵေႃႈ ၵႂၢမ်းၼႂ်းၶမ်းသင်ႇ တီႈႁဝ်းၶႂ်ႈလၢတ်ႈထႅင်ႈၼႆၵေႃႈ တီႈႁဝ်းၵေႃႈမွၵ်ႇဝႃႈ မၢင်ၵေႃႉၵေႃႈ ၶႂ်ႈယဝ်ႉၶႂ်ႈယွၵ်ႇဝႃႈ မႃးမွၵ်ႇၶေႃႈၵႂၢမ်းၼႆႉ မၼ်းၵေႃႈဢမ်ႇၸႂ်ႈ။ မၢင်ၶေႃႈ ႁဝ်းၶႂ်ႈၵဝ်းမႄႈမေႃၸဝ်ႈၵွၼ်ႇ ၶဝ်မဝ်ၼႆၼႃႇ တီႈၶဝ်မဝ်။ ယၢမ်းၶမ်ႈၶိုၼ်းၼႆႉ ဢၼ်ႁွင်ႉယိင်းႁွင်ႉပၼ်ပီႈႁဝ်း သူတီႈမိူဝ်းလၵ်း သႂ်ႇပီႈဢၢပ်ႇၼင်ႇသေလႄႈ ၶမ်းတီႈသိမ်း ၶေႃႈၵႂၢမ်းၼႃႈႁွင်ႈဢၢပ်ႇတီႈၼႃႈ သႂ်ႇပီႈမိူဝ်းမွၵ်ႇမိူဝ်းဝႃႈပၼ်ႁႂ်ႈလႅင်းၸႂ် သႂ်ႇပီႈႁဝ်းၵေႃႈ မိူဝ်းမွၵ်ႇမိူဝ်းလၢတ်ႈပၼ်ႁႂ်ႈလႅင်းၸႂ် မၼ်းႁိုဝ်ၸၢင်ႈၽိတ်းၽႂ်ယဝ်ႉၼႃႇ ယဝ်ႉၼႃႇ။ ဢေႃႈၶႃႈၼေႃႈ ၵေႃႈတေလၢတ်ႈၼမ်ၼမ် တီႈၼႆႈၵေႃႈ ၵမ်းမႃး ၵမ်းမႃး ႁၼ်တေဝႃႈ ၵေႃႈလင်သူပွင်ႇ ၵေႃႈထိုင်ၵႂႃႇလွၼ်ႉသိူဝ်ႈသူၼႆႉ ပိူၼ်ႈႁၼ်ၼႆ ၶိင်းၼႆႉၼႆႁႃႉ ၵေႃႈၵူဝ်ပိူၼ်ႈၼႄသူၼႃႇၼႆ ၵေႃႈႁတ်းလၢတ်ႈၼမ်ဝႃႈ ၵမ်းမႃးၼၢင်းလႆႈမႃးထႅင်ႈၼႆ လႆႈယၢပ်ႇၸႂ်ၼၼ်ႉ။